ဢေႃႈ တေႃႈလဵဝ် တေလႆႈႁၼ်ၶႃႈ လႆႈႁၼ်။ ဢေႃႈ ႁၼ်ၶႃႈၼေႃႈ။ ဢူဝ်ႇၶေႇ ဢူဝ်ႇၶေႇ ဢေႃႈၶႃႈ။ Thank you, thank you. ဢူဝ်ႇၶေႇ ဢူဝ်ႇၶေႇၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ မႂ်ႇသုင်ၶႃႈတင်းသဵင်ႈ။ ႁဝ်းၶႃႈ သူးတွင်း ယွၼ်းတၢင်းလီၵမ်းၶႃႈၼေႃႈ ၵၼ်သူးတွင်းၶႃႈ။ ၽြႃးပဵၼ်ၸဝ်ႈ ထႃႇဝရႃႉၽြႃးၶႃႈ ၵျေးၸူးၸဝ်ႈႁဝ်းၶႃႈ ယႂ်ႇၼႃႇတႄႉၶႃႈ။ ဝၼ်းမိူဝ်ႈၼႆႉ ႁဝ်းၶႃႈပီႈၼွင်ႉ လုၵ်ႈလၢင်းတပႄးၸဝ်ႈႁဝ်းၶႃႈ လႆႈမႃးၸူႉလုမ်းတုမ်ၵၼ် ၼႂ်းၸုမ်းသေလႄႈ တေလႆႈမႃးႁဵတ်းဝတ်ႉၵူဝ်းၵွႆႇ တီႈၸဝ်ႈႁဝ်းၶႃႈ၊ တေလႆႈမႃးယွၼ်းသူးတွင်းမင်ႇၵလႃႇ ယွၼ်းတၢင်းလီ တီႈၸဝ်ႈႁဝ်းၶႃႈ၊ တေလႆႈမႃးသွၼ်ဢဝ် ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈၼႆႉ ယိၼ်းၸူမ်းတၢင်ႇၵျေးၸူးၸဝ်ႈႁဝ်းၶႃႈ ယႂ်ႇယႂ်ႇၼမ်ၼမ်ၶႃႈ။ ဢူဝ်း ပေႃႈၽြႃးပဵၼ်ၸဝ်ႈ တီႈၵႃႈၶႅၼ်းၼေႃႈ ႁႂ်ႈဝိၺိၺ်ႇမူတ်းၸၢင်ႇၸဝ်ႈႁဝ်းၶႃႈ သွၼ်းလေႃးၵၼ်ၼႄႁဝ်းၶႃႈၵူႈၵေႃႉ ပၼ်ပိၵ်ႉသိၵ်ႈၵႃႈတီႈႁဝ်းၶႃႈၵူႈၵေႃႉ မႄးႁႅၼ်းႁူဝ်ၸႂ်ႁဝ်းၶႃႈ ႁႂ်ႈလႆႈႁပ်ႉဢဝ် ၼုၵ်ႈၵပၢတ်ႈတေႃႇၸဝ်ႈႁဝ်း ႁႂ်ႈလႆႈႁူႉထွမ်ႇပွင်ႇလႅင်းဢမ်ႇၵႃး ၼင်ႇႁိုဝ်တေလႆႈသၢၵ်ႈတိပ်ႉၸွမ်းလူၺ်ႈ ၼုၵ်ႈၵပၢတ်ႈတေႃႇၸဝ်ႈႁဝ်းၶႃႈၼၼ်ႉ မႃးၸႃႇၸွႆႈထႅမ်သေၵမ်း။ ဢဝ်တင်းဝိၺိၺ်ႇၸဝ်ႈႁဝ်း လၢတ်ႈၼႄၽေႃႇပျႃးပၼ်ၵၢၼ်ႁဝ်းၶႃႈလူး ဢၼ်ႁဝ်းၶႃႈ ထုၵ်ႇလီႁူႉ ထုၵ်ႇလီသွၼ် ထုၵ်ႇလီၵမ် တီႈလီၵျၢင်ႉၸိူဝ်းၼၼ်ႉ တင်းသဵင်ႈတင်းမူတ်းသေၵမ်း ဝႃႈၼႆ သူးတွင်းသၢၵ်ႈၵၢပ်ႈၼႂ်း ၸိုဝ်ႈသဵင်ၼႃႇမၸဝ်ႈယေႇသုၶရိၸ်ႈ သူလဵဝ်ပႃးလဵဝ်ၵူၺ်းၶႃႈ။ ဢႃႇမဵၼ်ႇ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈ ဢွၼ်ၵၼ်သွၼ်ဢဝ်ထႅင်ႈ ပွၵ်ႈၼိုင်ႈၶႃႈၼေႃႈ။ ပွၵ်ႈၼႆႉ ၶႃႈထၢင်ႇၵေႃႈ ပဵၼ်ဢၼ်ႁဝ်းၶႃႈ တေၶဝ်ႈၸႂ်ယူႇၶႃႈ ၶႃႈထၢင်ႇၼေႃႈ။ လွင်ႈပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼႆႉ မၼ်းဢယေးယႂ်ႇၼႃႇတႄႉၶႃႈ။ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼႆႉ ၼႂ်းတၢင်းယုမ်ႇမၢတ်ႈႁဝ်းၶႃႈ ၼႂ်းၶရိတ်ႉယၢၼ်ႇႁဝ်းၶႃႈၼေႃႈ တပႄးၸဝ်ႈႁဝ်းၶႃႈၼႆႉ တိုၼ်းတေလႆႈမီး ၼေႃႈ မီးဢမ်ႇလႆႈ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉလီလီ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ ဢၼ်ဝႃႈၼၼ်ႉ ဝႃႈပွင်ႇသင်ၶႃႈလႃႇ။ ပေႃးဢမ်ႇၶၢမ်ႇပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼႆ ၸွင်ႇႁဝ်းၶႃႈတေပဵၼ်လႆႈၶရိတ်ႉယၢၼ်ႇ တေပဵၼ်လႆႈတပႄးၸဝ်ႈယေႇသုယူႇၶႃႈႁိုဝ်။ ပေႃးဝႃႈ ႁဝ်းၶႃႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉယဝ်ႉၼႆ ၵမ်းၼႆႉ ႁဝ်းၶႃႈသမ်ႉတေပဵၼ်ၵူၼ်းၸိူင်ႉႁိုဝ်ၵႂႃႇ၊ တေပဵၼ်တပႄးၸဝ်ႈယေႇသုၸိူင်ႉႁိုဝ်ၵႂႃႇ၊ တေပဵၼ်ၶရိတ်ႉယၢၼ်ႇၸိူင်ႉႁိုဝ် ၼၼ်ႉ မိူဝ်ႈၼႆႉ ႁဝ်းၶႃႈသွၼ်ၼေႃႈ။ ၼႃႇ မၼ်းဢယေးယႂ်ႇၼႃႇတႄႉၶႃႈ လွင်ႈပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼႆႉ။ ပေႃးႁဝ်းၶႃႈတေတူၺ်းၼႂ်း doctrines ဢၼ်ဝႃႈၼႂ်း ဢၼ်ႁဝ်းၶႃႈယုမ်ႇယမ်ၼေႃႈ၊ ဢၼ်ႁဝ်းၶႃႈယုမ်ႇယမ် ၼႂ်းတၢင်းဢၼ်ႁဝ်းၶႃႈ မီး sacrament ဢၼ်ဝႃႈ ထမ်ႇမမင်ႇၵလႃႇၼေႃႈ။ တီႈၼႂ်း Protestant ႁဝ်းၶႃႈၼႆႉ Protestant ၼႂ်း Protestant ဢၼ်ဝႃႈ Baptist ၵေႃႈပႃးၼေႃႈ၊ Baptist Anglican ၸိူဝ်းၼႆႉ ပႃးမူတ်းၶႃႈ၊ Lutheran ၸိူဝ်းၼႆႉၵေႃႈ Methodist ၸိူဝ်းၼႆႉ ပႃးမူတ်းမူတ်းၶႃႈ။ ၼႂ်း Protestant ႁဝ်းၶႃႈၼႆႉ မီးဝႆႉ two sacraments၊ two sacrament မီးသွင်ဢၼ်ၶႃႈၼေႃႈ။ ပေႃး Catholic Roman Catholic ၶဝ်သမ်ႉမီးၸဵတ်းဢၼ်ၼႃႇၼေႃႈ။ Roman Catholic ၶဝ်ၼႆႉ မီး seven sacraments ၼေႃႈ၊ မီးထမ်ႇမမင်ႇၵလႃႇ ၸဵတ်းပိူင်ၶႃႈ။ တီႈလိၵ်ႈၶျိၼ်းႁဝ်းၶႃႈၼႆႉတႄႉၼေႃႈ မီးထမ်ႇမမင်ႇၵလႃႇ သွင်ပိူင်။ ထမ်ႇမမင်ႇၵလႃႇ သွင်ပိူင်ၼႆႉ ဢယေးယႂ်ႇသေပိူၼ်ႈ ႁဝ်းၶႃႈတိုၼ်းတေလႆႈၸွမ်း တိုၼ်းတေလႆႈႁဵတ်းၶႃႈ။ ဢၼ်ၼႆႉ ဢမ်ႇႁဵတ်းဢမ်ႇလႆႈၶႃႈၼေႃႈ။ ဢၼ်ၼႆႉ ၼိုင်ႈ ပဵၼ်သင်လႄႈ ပဵၼ် baptism ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼေႃႈ။ သွင် communion ပွႆးၸဝ်ႈ သွင်ဢၼ်ၼႆႉၶႃႈ။ ၼႂ်း Protestant ႁဝ်းၶႃႈၼႆႉၼေႃႈ ၼႂ်းလိၵ်ႈၶျိၼ်းႁဝ်းၶႃႈၼႆႉ ႁဝ်းၶႃႈႁပ်ႉဝႆႉ မီးဝႆႉ ၵတိသၸ်ႉၸႃႇ ႁဝ်းၶႃႈတိုၼ်းတေလႆႈႁဵတ်းၸွမ်းသွင်ပိူင်။ ဢၼ်ၼႆႉတႄႉ ႁဝ်းၶႃႈလူဝ်ႇႁူႉၵူႈၵေႃႉ ၽႂ်ၸိူဝ်းၵႂႃႇၶိုၼ်ႈၵျွင်းၵျၢမ်းလိၵ်ႈမႃးၵေႃႈႁူႉၼေႃႈ၊ ၸိူဝ်းပႆႇလႆႈၶိုၼ်ႈၵျွင်းၵျၢမ်းလိၵ်ႈမႃးၵေႃႈ မၢင်ၵေႃႉၵေႃႈတေႁူႉယူႇ မၢင်ၵေႃႉၵေႃႈတေဢမ်ႇႁူႉၼေႃႈ။ ဢၼ်မိူဝ်ႈၼႆႉ ႁဝ်းၶႃႈလူဝ်ႇႁူႉဝႃႈ sacrament သွင်ဢၼ် ဢၼ်ႁဝ်းၶႃႈယိပ်းၵမ်ယူႇ ႁဝ်းၶႃႈတေလႆႈၸွမ်း ပဵၼ်ထမ်ႇမမင်ႇၵလႃႇ သွင်ပိူင်။ ၼိုင်ႈ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ တိုၼ်းတေလႆႈႁဵတ်း။ သွင် တိုၼ်းတေလႆႈၶဝ်ႈပွႆးၸဝ်ႈ မိူၼ်ၼင်ႇႁဝ်းၶႃႈၵိၼ်ပွႆးၸဝ်ႈၼႃႇ ပွႆးၸဝ်ႈၵေႃႈ ႁဝ်းၶႃႈတေလႆႈၶဝ်ႈ။ ဢၼ်ၼႆႉ ၸိူဝ်းၸဝ်ႈမၢင်ဢၼ်ၼႆႉ 1 ပတ်ႉ 1 ပတ်ႉႁဵတ်းၼိုင်ႈပွၵ်ႈၵေႃႈမီး၊ မၢင်ၵေႃႉ ၸိူဝ်းၸဝ်ႈမၢင်ဢၼ်သမ်ႉ 1 လိူၼ်ႁဵတ်းၼိုင်ႈပွၵ်ႈၼႆၵေႃႈမီးၶႃႈၼေႃႈ။ ဢၼ်ၼႆႉတႄႉ ၸွမ်းၼင်ႇၸိူဝ်းၸဝ်ႈ တႅပ်းတတ်းဝႆႉ မၵ်းမၢႆဝႆႉၼေႃႈ တေႁဵတ်းလၢႆပွၵ်ႈ တေႁဵတ်းမႃးလႄႈၼၼ်ႉ တေမီးတီႈၸိူဝ်းၸဝ်ႈ။ ၵူၺ်းၵႃႈ ႁဝ်းၶႃႈလူဝ်ႇႁူႉ တိုၼ်းတေလႆႈႁဵတ်း ပွႆးၸဝ်ႈလူဝ်ႇၶဝ်ႈ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၵေႃႈ တိုၼ်းတေလႆႈဢဝ်။ ဢၼ်ၼႆႉၵေႃႈၼေႃႈ ႁဝ်းၶႃႈတွင်းဝႆႉဢၼ်ၼိုင်ႈ။ ၵမ်းၼႆႉထႅင်ႈ ႁဝ်းၶႃႈတေၽတ်းတူၺ်း ၼႂ်းၵျၢမ်းၸဝ်ႈမႃႇၵု မၢႆ 1 ၶေႃႈ 4 တေႃႇ 5 ႁဝ်းၶႃႈတေလႆႈႁၼ် လွင်ႈတၢင်းဢၼ်ဝႃႈ ပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉၼၼ်ႉ ႁဵတ်းႁိုဝ်ပဵၼ်မႃး ပဵၼ်ၽႂ်ႁဵတ်းမႃးဢွၼ်တၢင်း။ ႁဝ်းၶႃႈတေလႆႈႁၼ် ၼႂ်းၵျၢမ်းလိၵ်ႈ ႁဝ်းၶႃႈႁၼ်ဢွၼ်တၢင်း သြႃႇယူဝ်းႁၢၼ်ႇ၊ သြႃႇယူဝ်းႁၢၼ်ႇ ပဵၼ်သြႃႇဢၼ်ပၼ်မင်ႇၵလႃႇၸူမ်ၼမ်ႉ ဢွၼ်တၢင်းသုတ်းပိူၼ်ႈၶႃႈ ၼႂ်းၵျၢမ်းလိၵ်ႈၼေႃႈ သြႃႇယူဝ်းႁၢၼ်ႇ။ ၵွပ်ႈၼႆ ၼိတ်ႉၶျိၼ်းသြႃႇယူဝ်းႁၢၼ်ႇၼႆႉ မၢၼ်ႈၶဝ်ႁွင်ႉၼႃႇ ဢၼ်ပၼ် baptism water baptism ၼႆႉ ပဵၼ်ၵျွၼ်ႇၶႃႈၼေႃႈ ပဵၼ်ယူဝ်းႁၢၼ်ႇ။ ယူဝ်းႁၢၼ်ႇၼႆႉ ပဵၼ်ၵေႃႉဢၼ်ပၼ် ပပ်ႉတိသမႃႇၵလႃႇ ၸူမ်းၼမ်ႉမၼ်းတၢင်းဢဝ် ၼေႃႈ။ ယူဝ်းႁၢၼ်ႇၼႆႉ မၼ်းပေႃႇမႃးပဵၼ်ၽႂ်ၵႃႈ ယူဝ်းႁၢၼ်ႇၼႆႉ တီႈတႄႉမၼ်း ယူဝ်းႁၢၼ်ႇတင်းၸဝ်ႈယေႇသု ပဵၼ်ပီႈၼွင်ႉၵၼ်လူး ၼေႃႈ ပဵၼ်ၶိူဝ်းသိုၼ်ၵၼ်ၼႃႇ ၼေႃႈ ပဵၼ်သွင်ၵၼ် ပဵၼ်ပီႈၼွင်ႉၵၼ်ၼႃႇ။ ႁဝ်းၶႃႈလႆႈႁၼ်ၸိူင်ႉႁိုဝ်ၼႆ ယူဝ်းႁၢၼ်ႇၼႆႉဢွၵ်ႇမႃး မၼ်းပေႃႇမႃး ပေႃႇမႃးလႄႈ မၼ်းႁေႃးတြႃး မၼ်းဝႃႈထိုင် မၼ်းပၼ်ပပ်ႉတိသမၶႃႈ မၼ်းမႃးႁေႃးတြႃး ႁႂ်ႈၵူၼ်းတင်းလၢႆ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ လႆႈၼွင်ႇတႃႉလႄႈ ၶၢမ်ႇပပ်ႉတိသမမၢင်ႇၵလႃႇ ၸူမ်းၼမ်ႉၼႆၶႃႈ။ မၼ်းမႃးႁေႃးၸိူင်ႉၼၼ်ၶႃႈၼေႃႈ။ သြႃႇယူဝ်းႁၢၼ်ႇမႃး ပၼ်ပပ်ႉတိသမၵႃႈၼႂ်းထိူၼ်ႇ ႁေႃးလၢတ်ႈပၼ်တြႃးပပ်ႉတိသမ ဢၼ်ၸပ်းသႅင်ႇၵၼ်တင်း တၢင်းဢၼ်ၶုၵ်းၸႂ်လႆႈမႆႈၸႂ် ပုၼ်ႈလွင်ႈၼင်ႇႁိုဝ် တၵ်းလႆႈလွတ်ႈဢပျတ်ႈၼၼ်ႉဢေႃႈ။ ပုၼ်ႈလွင်ႈၼင်ႇႁိုဝ် တၵ်းလႆႈလွတ်ႈဢပျတ်ႈၼၼ်ႉဢေႃႈ။ မၼ်းဝႃႈၸိူင်ႉႁိုဝ် ၶုၵ်းၸႂ်လႆႈမႆႈၸႂ်တႃႉ ၶုၵ်းၸႂ်လႆႈမႆႈၸႂ်ဢပျတ်ႈတႃႉ လႆႈၼွင်ႇတႃႉတႃႉ လိူဝ်ၼၼ်ႉမႃးလႄႈ ၶၢမ်ႇဢဝ်ပပ်ႉတိသမတႃႉ ၼႃႇ။ သြႃႇယူဝ်းႁၢၼ်ႇႁေႃးၸိူင်ႉၼၼ်ၶႃႈ။ ႁဝ်းၶႃႈလႆႈႁၼ်ၼေႃႈ။ ၵွပ်ႈပိူဝ်ႈ သြႃႇယူဝ်းႁၢၼ်ႇႁေႃးၸိူင်ႉၼၼ် ၵူၼ်းၼမ်ၼႃႇၶႃႈ။ ၵူၼ်းၼမ်ၼႃႇ ၶုၵ်းၸႂ်လႆႈမႆႈၸႂ်ဢပျတ်ႈလႄႈ မႃးၸူးသြႃႇယူဝ်းႁၢၼ်ႇ မႃးၸူးသြႃႇယူဝ်းႁၢၼ်ႇၼႆႉ ၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉ ၼေႃႈ။ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈ တီႈၼမ်ႉႁွင်ႈယေႃးတၢၼ်ႇၼႆႉ ၼေႃႈ သြႃႇယူဝ်းႁၢၼ်ႇပၼ်ပပ်ႉတိသမ ဢၼ်ၼႆႉ ႁဝ်းၶႃႈလႆႈႁၼ်ဢွၼ်တၢင်းသုတ်းဝႃႈ ဢေႃႈ ပပ်ႉတိသမမၢင်ႇၵလႃႇ ၸူမ်းၼမ်ႉ ဢၼ်ဝႃႈၼၼ်ႉ ပဵၼ်သြႃႇယူဝ်းႁၢၼ်ႇႁဵတ်းဢွၵ်ႇမႃးဢွၼ်တၢင်းၼႆ။ ၵမ်းၼႆႉ ႁဝ်းၶႃႈၶိုၼ်းတူၺ်းထႅင်ႈ ၼႂ်းၸဝ်ႈမႃႇၵု မၢႆ 3 ၶေႃႈ 21 တေႃႇ 22 ႁဝ်းၶႃႈတေလႆႈႁၼ် ၸဝ်ႈယေႇသု ၵမ်းၼႆႉ ၸဝ်ႈယေႇသုၵေႃႈ ၶၢမ်ႇဢဝ်ပပ်ႉတိသမလႄႈလႃႈ ၼႂ်းမိူဝ်ႈဢၼ်မၼ်းၸဝ်ႈသူးတွင်းယူႇၼၼ်ႉၸိုင် ၵၢင်ႁၢဝ်ၽုၺ်ႇပိုတ်ႇလႄႈ ဝိၺိၺ်ႇမူတ်းၸၢင်ႇၸဝ်ႈ ဢၼ်ပဵၼ်ႁၢင်ႈၸိူဝ်ႉၼင်ႇၼူၵ်ႉတူႈၼၼ်ႉ လူင်းမႃးၵႃႈၼိူဝ်မၼ်းၸဝ်ႈလႄႈ သဵင်ၸဝ်ႈၵေႃႈ ပဵၼ်မႃးၵႃႈၼိူဝ်ၵၢင်ႁၢဝ်လႄႈဝႃႈ ၵေႃႉၼႆႉၸမ်ပဵၼ်လုၵ်ႈဢၼ်ၵဝ်ႁၵ်ႉၼႃႇ ၵေႃႉဢၼ်ၵဝ်ထုၵ်ႇၸႂ်ၸိူၵ်ႈၸႂ်ၼႃႇဢေႃႈ ဝႃႈၼင်ႇၼႆဢေႃႈ။ ၵျၢမ်းၶႅၵ်ႇၼႆႉ လၢတ်ႈၼႄႁဝ်းၶႃႈ လွင်ႈၸဝ်ႈယေႇသု မႃးၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉဢေႃႈၼႆ ၼေႃႈ။ သြႃႇယူဝ်း မႃးၶၢမ်ႇပပ်ႉတိသမမၢင်ႇၵလႃႇ ၸူမ်းၼမ်ႉ ၵႃႈၼႂ်းမိုဝ်းသြႃႇယူဝ်းႁၢၼ်ႇၶႃႈ ၼေႃႈ။ ႁဝ်းၶႃႈတေဢမ်ႇလၢတ်ႈတၢင်းၼမ်ဢေႃႈ ၵွပ်ႈသင် ဢၶိင်ႇမၼ်းၵေႃႈ ဢမ်ႇပေႃးလႆႈၼမ် ႁဝ်းၶႃႈ ၵူၺ်းႁူႉ ၵူၺ်းသွၼ်ဢဝ်ဝႃႈ ၸဝ်ႈယေႇသုၵေႃႈ မႃးၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉ ဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉၼၼ်ႉ ပဵၼ်တၢင်းဢၼ်လီဢၢမ်းၶႃႈ ပေႃးပဵၼ်မႃးၼႆ မိူဝ်ႈၸဝ်ႈယေႇသု ၶၢမ်ႇဢဝ်ပပ်ႉတိမၢင်ႇၵလႃႇ ၸူမ်းၼမ်ႉၼၼ်ႉ ပဵၼ်သင် ဝိၺိၺ်ႇမူတ်းၸၢင်ႇၸဝ်ႈ ၼေႃႈ မိူၼ်ၸိူင်ႉၼင်ႇ ႁၢင်ႈၼူၵ်ႉတူႈ ၼေႃႈ လူင်းမႃးလႄႈ မႃးၸပ်းၵႃႈၼိူဝ်ၸဝ်ႈယေႇသု ၼေႃႈ လူင်းမႃးၵႃႈၼိူဝ်ၸဝ်ႈယေႇသုၼႆဝႃႈ ဝႃႈၸိူင်ႉၼၼ် ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးၶႃႈ။ ဢၼ်ၼႆႉၶႃႈ လီဢၢမ်းၼႃႇၶႃႈ ၼေႃႈ။ မိူဝ်ႈၸဝ်ႈယေႇသု ၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ လူင်းမႃးလႄႈ မႃးတႄႇယူႇ မႃးၸုၵ်းယူႇ ၵႃႈၼိူဝ်ၸဝ်ႈယေႇသုၼႆႉ ၼႃႇ။ သမ်ႉထႅင်ႈ သဵင်သမ်ႉဢွၵ်ႇမႃး၊ သဵင်ဢွၵ်ႇမႃး ပဵၼ်သဵင်ၽႂ်လႃႇ၊ သဵင်ပေႃႈၸဝ်ႈ၊ သဵင်ပေႃႈၸဝ်ႈ ဢၼ်ပဵၼ်ပေႃႈၽြႃးပဵၼ်ၸဝ်ႈ ဢွၵ်ႇသဵင်မႃးဝႃႈ ၵေႃႉၼႆႉၸမ်ႉ ၵေႃႉၼႆႉၸမ်ႉ ၸဝ်ႈယေႇသုၼႆႉ ပဵၼ်လုၵ်ႈဢၼ်ၵဝ်ႁၵ်ႉၼႃႇ၊ ၵေႃႉဢၼ်ၵဝ်ထုၵ်ႇၸႂ်ၸိူၵ်ႈၸႂ်ၼႃႇဢေႃႈ ၼႆ။ တေၶႃႈလူး လႆႈႁၼ်ၽႂ်ဢႃႈ၊ လႆႈႁၼ်ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈ တင်းသၢမ်ပႃး မႃးၸူးၵၼ် ပေႃႇၵၼ် ပဵၼ်ၵၼ် တီႈၼၼ်ႈၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼႆလႄႈ တႄႇၸႃႉၶိင်ႇၼၼ်ႉၵႂႃႇ ဝၢႆးသေၸဝ်ႈယေႇသု ၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉၼေႃႈ ၸဝ်ႈယေႇသုၼႆႉ မၼ်းလႆႈ လႆႈ anointing ဢၼ်ဝႃႈၼေႃႈ တၢင်းဢၼ်ပိၵ်ႉသိၵ်ႉ၊ anointing ဢၼ်ဝႃႈပိၵ်ႉသိၵ်ႉၼၼ်ႉ ၸဝ်ႈယေႇသုလႆႈၵမ်းလဵဝ်ဢႃႈ။ လႆႈတီႈပေႃႈၸဝ်ႈ လႆႈတီႈဝိၺိၺ်ႇမူတ်းၸၢင်ႇၸဝ်ႈ မၼ်းၸဝ်ႈလႆႈပိၵ်ႉသိၵ်ႉၵမ်းလဵဝ်လႄႈ မၼ်းၸဝ်ႈတႄႇၸႃႉၵမ်းလဵဝ်ၼႆႉ တႄႇၸႃႉႁေႃးလၢတ်ႈတြႃးၵမ်းလဵဝ် တႄႇၸႃႉပွင်ၵၢၼ်ဢမူႉၽြႃးပဵၼ်ၸဝ်ႈၵမ်းလဵဝ်ၶႃႈ။ ႁဝ်းၶႃႈႁူႉ ၸဝ်ႈယေႇသုၼႆႉ မိူဝ်ႈဢၼ်ၸဝ်ႈယေႇသုၵိူတ်ႇမႃးယႂ်ႇမႃးၼၼ်ႉ မၼ်းၸဝ်ႈပႆႇလၢတ်ႈသင် ပႆႇႁဵတ်းသင်ၶႃႈ ပႆႇႁၼ်သင်ၶႃႈ။ မၼ်းၵေႃႈယူႇၸွမ်းပေႃႈၸွမ်းမႄႈ ယူႇၸွမ်းပေႃႈၸွမ်းမႄႈ ႁဵတ်းၵၢၼ်ပေႃႈမႄႈ ၼေႃႈ ၸွႆႈထႅမ်ပေႃႈမႄႈၵေႃႈ ၸိူင်ႉၼၼ်ၵူၺ်း ဢမ်ႇႁေႃးတြႃး ဢမ်ႇၵႂႃႇတီႈလႂ်ၶႃႈ။ တေႃႇထိုင် 30 ပီ ဢသၢၵ်ႈထူၼ်ႈထိုင် 30 ပီယဝ်ႉ ၸင်ႇၸဝ်ႈယေႇသု မႃးၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၼမ်ႉႁေ လႆႈၶၢမ်ႇဢဝ်ပိၵ်ႉသိၵ်ႉလႄႈ တႄႇၸႃႉၶိင်ႇၼၼ်ႉၵႂႃႇ ၸဝ်ႈယေႇသုၼႆႉ တႄႇၸႃႉပွင်ဢမူႉၽြႃးပဵၼ်ၸဝ်ႈၵမ်းလဵဝ်ၶႃႈ။ ႁဝ်းၶႃႈလႆႈႁၼ်ၸိူင်ႉၼၼ်ၶႃႈၼေႃႈ။ ၵမ်းၼႆႉထႅင်ႈ ႁဝ်းၶႃႈသမ်ႉတူၺ်းၼေႃႈ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 9 ၶေႃႈ 18 တေႃႇ 19 ၼေႃႈ ႁဝ်းၶႃႈႁၼ် သေႃးလုၶၢမ်ႇပပ်ႉတိသမၼၼ်ႉၼႆႉ သေႃးလု ႁဝ်းၶႃႈႁူႉ မိူဝ်ႈပၢတ်ႈပူၼ်ႉၵေႃႈ ပေႃးလၢတ်ႈယဝ်ႉ သေႃးလုၵေႃႈ မႃးၶၢမ်ႇဢဝ်ပပ်ႉတိသမ ၵွပ်ႈပိူဝ်ႈသင်ၼႃႇ မိူဝ်ႈဢၼ်မၼ်းလႆႈထူပ်းၺႃးၸဝ်ႈယေႇသု တႃမၼ်းမွတ်ႇၵႂႃႇ။ ၵမ်းၼႆႉ တႃမၼ်းၶိုၼ်းႁၼ်မႃးၼၼ်ႉၸိုင် မၼ်းၶၢမ်ႇဢဝ်ပပ်ႉတိသမမၢင်ႇၵလႃႇ ၸူမ်းၵမ်းလဵဝ်ၶႃႈ။ ၶၢမ်ႇပပ်ႉတိသမမၢင်ႇၵလႃႇ ၸူမ်းၼမ်ၵမ်းလဵဝ်ၶႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ လူဝ်ႇဝႃႈ ပေႃးယုမ်ႇမၢတ်ႈႁပ်ႉဢဝ်ၸဝ်ႈယေႇသုယဝ်ႉဝႃႈၼႆၸိုင် တိုၼ်းတေလႆႈၶၢမ်ႇပပ်ႉတိသမမၢင်ႇၵလႃႇ ၸူမ်းၼမ်ၼေႃႈ။ သေႃးလု ႁူဝ်သိုၵ်းလူင် ၼေႃႈ လႆႈ ထူပ်းႁၼ်ၸဝ်ႈယေႇသု လႆႈငိၼ်းသဵင်ၸဝ်ႈယေႇသု တႃမွတ်ႇ။ ၵူၺ်းၵႃႈ မိူဝ်ႈဢၼ်မၼ်းႁၼ်မႃး ၶႅၼ်းမႃးၼၼ်ႉၸိုင် မၼ်းၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၵမ်းလဵဝ်၊ ၶၢမ်ႇႁဵတ်းတပႄးၸဝ်ႈယေႇသု ၵမ်းလဵဝ်ၵမ်းၼႆႉ။ ႁဝ်းၶႃႈလႆႈႁၼ် ဢၼ်ၼႆႉ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇႁူႉ တၢင်းဢၼ်ၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼႆႉ တိုၼ်းတေလႆႈပဵၼ်။ ၼႂ်းၵျၢမ်းၸဝ်ႈမႃႇတႄႇ မၢႆ 28:19 ၼၼ်ႉၵေႃႈ ၼႆႉပဵၼ်ၸဝ်ႈယေႇသု။ ၸဝ်ႈယေႇသုသမ်ႉ သင်ႇလၢတ်ႈဝႆႉဢီႈသင် တီႈႁဝ်းၶႃႈ မၼ်းၸဝ်ႈဝႃႈ ပိူဝ်ႈၼႆလႄႈၸင်ႇၼႃႇ သူၵႂႃႇလႄႈ ႁႂ်ႈၵူၼ်းမဵဝ်းၵႃႈမီး တင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇမူတ်းၸၢင်ႇၸဝ်ႈတႃႉ ၼႆၶႃႈ။ တူၺ်းလူး ၼႆႉပဵၼ်ဢမိင်ႉၸဝ်ႈယေႇသုၶႃႈ။ ၸဝ်ႈယေႇသု ဝၢႆးသေမၼ်းၸဝ်ႈၶၢမ်ႇတၢင်းတၢႆ လုၵ်ႉၵႃႈတၢင်းတၢႆ ၶိုၼ်းလိပ်းယဝ်ႉ မိူဝ်ႈမၼ်းၸဝ်ႈတေမိူဝ်းၶိုၼ်ႈၵႂႃႇမိူင်းၵၢင်ႁၢဝ်ၼၼ်ႉ မိူဝ်ႈမၼ်းၸဝ်ႈပႆႇမိူဝ်းၶိုၼ်ႈၵႂႃႇမိူင်းၵၢင်ႁၢဝ်ၼၼ်ႉ မၼ်းၸဝ်ႈသင်ႇလၢတ်ႈဝႆႉ တီႈတပႄးမၼ်းၸဝ်ႈၸိူဝ်းၼၼ်ႉ မၼ်းၸဝ်ႈသင်ႇလၢတ်ႈဝႆႉ ပၼ်ဢမိင်ႉၶဝ်ဝႃႈ ၸိူင်ႉႁိုဝ် သူၵႂႃႇလႄႈ သူၵႂႃႇလႄႈ ႁႂ်ႈၵူၼ်းၵႃႈမီး တင်းသဵင်ႈတင်းလူင် ပဵၼ်တပႄးၵဝ်သေယဝ်ႉ ပၼ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈတႃႉ ၼႆၼႃႇ။ ၵမ်းၼႆႉ ႁဝ်းၶႃႈၸိူဝ်းပဵၼ်တပႄးၸဝ်ႈယေႇသုၸိူဝ်းၼႆႉ ဢၼ်ၵူၼ်းၸႂ်ႉၵူၼ်းသွႆႈၸဝ်ႈယေႇသုၼေႃႈ မိူၼ်ၸိူင်ႉၼင်ႇဝႃႈ ႁဝ်းၶႃႈၸိူဝ်းၼႆႉဝႃႈ ႁဝ်းၶႃႈပဵၼ်ၽူႈပွင်ၵၢၼ်ၸဝ်ႈယေႇသုယဝ်ႉ ပဵၼ်သြႃႇယဝ်ႉ ပဵၼ်သြႃႇမႃႉယဝ်ႉၼေႃႈ ႁဝ်းၶႃႈပဵၼ်ၵေႃႉဢၼ်ထၢမ်းၵၢၼ်ၸဝ်ႈယေႇသုယဝ်ႉ ပဵၼ်သြႃႇဢုပ်ႉၸိုဝ်ႈယဝ်ႉ သြႃႇႁေႃးတြႃးယဝ်ႉ ႁဝ်းၶႃႈပဵၼ်သြႃႇပွင်ၵၢၼ် ဢၼ်ၼႆႉ တႃႇဝုၼ်ႇဝုတ်ႉတြႃးႁဝ်းမီးၼႆႉ ဢီႈသင် တေလႆႈၵႂႃႇႁေႃးလၢတ်ႈတြႃး ၶၢဝ်ႇငၢဝ်းတၢင်းသိူဝ်းပျေႃႇသေယဝ်ႉ ဝၢႆးသေၶဝ်ယုမ်ႇမၢတ်ႈယဝ်ႉၼၼ်ႉၸိုင် တေလႆႈပၼ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉဢေႃႈၼႃႇ။ တွင်းလီလီၶႃႈၼႃႇ ႁဝ်းၶႃႈၼႆႉ မီးပုၼ်ႈၽွၼ်း တေလႆႈၵႂႃႇႁေႃး မွၵ်ႇလၢတ်ႈ ဢမ်ႇၵႃး တေလႆႈပၼ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ၼႂ်းၸိုဝ်ႈသဵင်ၼႃႇမ ပေႃႈၸဝ်ႈ လုၵ်ႈၸဝ်ႈ တင်းဝိၺိၺ်ႇၸဝ်ႈ။ တွင်းလီလီၶႃႈ ၼႆႉတႄႉ ႁဝ်းၶႃႈ ဢမ်ႇလွတ်ႈလႆႈၶႃႈ တိုၼ်းတေလႆႈႁဵတ်းၶႃႈ။ ၼႆႉပဵၼ်ဢမိင်ႉၸဝ်ႈယေႇသုၶႃႈၼေႃႈ။ ၸဝ်ႈယေႇသု သင်ႇလၢတ်ႈဝႆႉတီႈႁဝ်းၶႃႈ ႁဝ်းၶႃႈႁဵတ်း သမ်ႉထႅင်ႈၶႃႈ ၵမ်းၼႆႉ ဢူဝ်ႇၶေႇ ၵမ်းၼႆႉ မႃးတီႈ ၵျၢမ်းၸဝ်ႈမႃႇၵုၼေႃႈ။ ၵျၢမ်းၸဝ်ႈမႃႇၵု မၢႆ 16 ၶေႃႈ 15 တေႃႇ 16 ၼေႃႈ။ ၸဝ်ႈမႃႇၵု 16 15 တေႃႇ 16 ၼႆႉ ၵေႃႉဢၼ်ယုမ်ႇမၢတ်ႈလႄႈ ၶၢမ်ႇဢဝ်ပပ်ႉတိၸမ်ႇၼၼ်ႉ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ဢေႃႈၼႃႇ။ ၵမ်းၼႆႉ တၢင်းဢၼ်ၶၢမ်ႇဢဝ်ပပ်ႉတိၸမ်ႇၼႆႉ ဢယေးယႂ်ႇၵႃႈႁိုဝ် တူၺ်းၶႃႈလူး။ လၢတ်ႈဝႆႉၸိူင်ႉႁိုဝ်၊ လၢတ်ႈဝႆႉလႅင်းလႅင်းၶႃႈ။ ၵေႃႉဢၼ်ၶၢမ်ႇဢဝ်ပပ်ႉတိၸမ်ႇၼၼ်ႉ တၵ်းႁွတ်ႈထိုင်တၢင်းဢၼ်ၵႄႇၶျွတ်ႈဢဝ်ၶႃႈဝႃႈလႄႈ။ ၵေႃႉဢၼ်ၶၢမ်ႇၼၼ်ႉ တေလႆႈၶၢမ်ႇတၢင်းဢၼ်ၵႄႇၶျွတ်ႈဢဝ်။ ပေႃးဢမ်ႇၶၢမ်ႇ ဢမ်ႇလႆႈႁွတ်ႈ ဢမ်ႇလႆႈတၢင်းၵႄႇၶျွတ်ႈ။ ၸွင်ႇၸႂ်ႈ ဢမ်ႇၸႂ်ႈၶႃႈ ၶေႃႈၵႂၢမ်းၼႆႉ ၼေႃႈ။ ပေႃးၶၢမ်ႇဢဝ်ပပ်ႉတိၸမ်ႇ တၵ်းႁွတ်ႈထိုင်တၢင်းၵႄႇၶျွတ်ႈ။ ပေႃးဢမ်ႇၶၢမ်ႇပပ်ႉတိၸမ်ႇ ဢမ်ႇႁွတ်ႈထိုင်တၢင်းၵႄႇၶျွတ်ႈ။ သၢင်ႈလၢင်းၶႃႈ။ ၵွပ်ႈၼႆလႄႈ ပပ်ႉတိၸမ်ႇၼႆႉ ဢယေးယႂ်ႇၵႃႈႁိုဝ် ၼေႃႈ။ ပပ်ႉတိၸမ်ႇၼႆႉ ဢယေးယႂ်ႇၵႃႈႁိုဝ်။ ႁဝ်းၶႃႈလူဝ်ႇဝႃႈၶႃႈ၊ ႁဝ်းၶႃႈလူဝ်ႇသွၼ်ၶႃႈ ၼေႃႈ။ ႁႂ်ႈၶဝ်ဝႃႈ ဢူဝ်း သူယုမ်ႇမၢတ်ႈႁႃႉ၊ ယုမ်ႇမၢတ်ႈႁႃႉ၊ ႁပ်ႉဢဝ်ၸဝ်ႈယေႇသုႁႃႉ၊ ယုမ်ႇမၢတ်ႈ ႁပ်ႉဢဝ်ယဝ်ႉ။ ပေႃးၼႆၸိုင် ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉလႃႈ ၼေႃႈ။ ပေႃးၶဝ်ယင်းပႆႇၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼၼ်ႉၸိုင် ၶဝ်ပႆႇလႆႈတၢင်းၵႄႇၶျွတ်ႈ ၼေႃႈ။ ၶဝ်ဝႃႈ ယုမ်ႇမိူဝ်ႈ ယုမ်ႇမိူဝ်ႈ၊ ပေႃးယုမ်ႇလႄႈ တေလႆႈၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ။ ပေႃးယုမ်ႇ ဝႃႈယုမ်ႇယူႇ ၵူၺ်းၵႃႈ ဢမ်ႇၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉ ဝႃႈၼႆၸိုင် မၼ်းဢမ်ႇၸႂ်ႈဢႃႈ။ တၢင်းယုမ်ႇမၢတ်ႈမၼ်းၼၼ်ႉ ဢမ်ႇမၢၼ်ႇၶႃႈ၊ တၢင်းယုမ်ႇမၢတ်ႈမၼ်းၼၼ်ႉ ဢမ်ႇၸႅတ်ႈၶႃႈ ၼေႃႈ။ မၢင်ၵေႃႉ ႁဝ်းၶႃႈတေလႆႈႁူႉ ယုမ်ႇမၢတ်ႈ ယုမ်ႇမၢတ်ႈ ၵူၺ်းၵႃႈ ဢမ်ႇၶၢမ်ႇဢဝ်ပပ်ႉတိၸမ်ႇသေပွၵ်ႈၶႃႈ ၼေႃႈ။ ယုမ်ႇဝႃႈယုမ်ႇယူႇ ၵူၺ်းၵႃႈ ဢမ်ႇၶၢမ်ႇ၊ ဢၼ်ၼၼ်ႉ ဢမ်ႇပႆႇၸႂ်ႈၶႃႈ။ ပေႃးယုမ်ႇၸိုင် တၵ်းလႆႈၶၢမ်ႇ ၼႆ ၶဝ်ၵၼ်လူတွင်းလီလီ။ သမ်ႉ ၵလႃႇတိ 3:26 တေႃႇ 29 မၼ်းယၢဝ်းၶႃႈ၊ ၵူၺ်းၵႃႈ ၶႃႈဢမ်ႇသႂ်ႇတင်းမူတ်းဢႃႈ ၼေႃႈ။ ၶႃႈၵူၺ်းဢဝ်ၶေႃႈပွတ်းပွတ်းဢွၼ်ႇမၼ်း ဢၼ်ႁဝ်းၶႃႈၶႂ်ႈႁူႉၼၼ်ႉၵူၺ်းၼေႃႈ၊ ဢၼ်သႂ်ႇမႃး။ ပေႃးတေၽတ်းၼႆႉ ၽတ်းၵၼ်လႄႈ ၵလႃႇတိ 3 ၼေႃႈ၊ လီၵေႃႈဝႃႈ ၵလႃႇတိ 3 ၶေႃႈ 26 တေႃႇ 29 ႁဝ်းၶႃႈလႄႈ သူၸိူဝ်းဢၼ်ၶၢမ်ႇပပ်ႉတိၸမ်ႇ ၼႂ်းၸဝ်ႈၶရိၸ်ႈ ၵႃႈမီးတင်းသဵင်ႈတင်းလူင်ၼၼ်ႉ ပဵၼ်ၵေႃႉဢၼ်ဢဝ်ၸဝ်ႈၶရိၸ်ႈ ၼုင်ႈမႆႈဝႆႉဢေႃႈ။ ဢၼ်ၼႆႉၵေႃႈ ဢယေးယႂ်ႇၶႃႈ။ ႁဝ်းၶႃႈၸိူဝ်းဢၼ်ၶၢမ်ႇပပ်ႉတိၸမ်ႇ ၼႂ်းၸဝ်ႈၶရိၸ်ႈ ၵႃႈမီးတင်းသဵင်ႈတင်းလူင်ၼႆႉ ပဵၼ်ၵေႃႉဢၼ်ဢဝ်ၸဝ်ႈၶရိၸ်ႈ ၼုင်ႈမႆႈဝႆႉဢေႃႈ။ တေႃႈလူး သိူဝ်ႈၶူဝ်းၵဝ်ႇ ဢၼ်ႁဝ်းၶႃႈၼုင်ႈမႆႈၼႆႉ သိူဝ်ႈၶူဝ်းၵဝ်ႇႁဝ်းၶႃႈၼၼ်ႉ ႁဝ်းၶႃႈဢဝ်ထွတ်ႇပႅတ်ႈ ႁဝ်းထွတ်ႇပႅတ်ႈၵေႃႈသေလႄႈ ဢဝ်ဢၼ်မႂ်ႇမႃးၼုင်ႈၶႃႈ။ ဢဝ်ဢၼ်မႂ်ႇမႃးၼုင်ႈၶႃႈ။ ဢၼ်ၵဝ်ႇမဵဝ်း ဢဝ်ၼုင်ႈဢၼ်မႂ်ႇၶႃႈ။ ၼႆၶႃႈ ၵေႃႉဢၼ်ၶၢမ်ႇပပ်ႉတိၸမ်ႇ ၼႂ်းၸဝ်ႈၶရိၸ်ႈၼၼ်ႉဝႃႈ ဢဝ်ၸဝ်ႈၶရိၸ်ႈၼုင်ႈမႆႈဢေႃႈ။ ဢဝ်ၸဝ်ႈၶရိၸ်ႈမႃးၼုင်ႈၵမ်းလဵဝ်ၶႃႈၼေႃႈ။ ႁဝ်းၶႃႈဢဝ်ၼုင်ႈ ဢဝ်ၸဝ်ႈၶရိၸ်ႈၼုင်ႈမႆႈတီႈၸူဝ်ႈတႃႇဢသၢၵ်ႈႁဝ်းၶႃႈၼေႃႈ၊ ၼႂ်းၸူဝ်ႈတႃႇဢသၢၵ်ႈႁဝ်းၶႃႈၼႆႉ ဢဝ်ၸဝ်ႈယေႇသုၶရိၸ်ႈၼုင်ႈမႆႈ ၼႂ်းၸူဝ်ႈတႃႇဢသၢၵ်ႈ ပဵၼ်ၸူဝ်ႈတႃႇဢသၢၵ်ႈဢၼ်မႂ်ႇဢႃႈ၊ ၸူဝ်ႈတႃႇဢသၢၵ်ႈဢၼ်ယူႇၼႂ်းမိုဝ်းၸဝ်ႈယေႇသုၼေႃႈ၊ ယူႇၼႂ်းတၢင်းႁၵ်ႉမႅတ်ႉတႃႇၸဝ်ႈယေႇသု။ ဢၼ်ၼႆႉၶႃႈ တွင်းလီလီၶႃႈၼေႃႈ။ ၵေႃႉဢၼ်ၶၢမ်ႇပပ်ႉတိၸမ်ႇၼၼ်ႉ ပဵၼ်ၵေႃႉဢၼ်ဢဝ်ၸဝ်ႈၶရိၸ်ႈၼုင်ႈမႆႈဢေႃႈ ၼႆၶႃႈဝႃႈၼေႃႈ။ သမ်ႉထႅင်ႈ ၼႂ်းရူဝ်းမ မၢႆ 6 ၶေႃႈ 3 တေႃႇ 4 ၼေႃႈ။ ၵွပ်ႈႁွႆးၼႆႉလႄႈ ပိူဝ်ႈႁဝ်းၶႃႈလႆႈ ပိူဝ်ႈႁဝ်းလႆႈၶၢမ်ႇဢဝ်ပပ်ႉတိၸမ်ႇ ၼႂ်းတၢင်းတၢႆမၼ်းၸဝ်ႈၼၼ်ႉ ႁဝ်းလႆႈၶၢမ်ႇတၢင်းဢၼ်သၢင်ႇၸူဝ်ႈ လူၺ်ႈၵၼ်တင်းမၼ်းၸဝ်ႈဢေႃႈ။ လွင်ႈမၼ်းၸမ်ႉ ၸိူဝ်ႉၼင်ႇဢၼ်ၸဝ်ႈၶရိၸ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်း ၵွပ်ႈပိူဝ်ႈၽုင်းတၼ်းၶူဝ်းပေႃႈၸဝ်ႈၼၼ်ႉ ႁဝ်းၵေႃႈတေလႆႈပႆၵႃႈၼႂ်းဢသၢၵ်ႈဢၼ်မႂ်ႇဢေႃႈ ၼႆၶႃႈဢေႃႈ။ ၼႆႉၵေႃႈ ၶႅမ်ႉၼႃႇၶႃႈ ၶႅမ်ႉၽႅင်ၼႆႉၼေႃႈ။ တၢင်းဢၼ်ၶၢမ်ႇတၢင်းၸူမ်ၼႆႉ မၼ်းၸႂ်ႈဝႃႈ ၶဝ်ႈၼႂ်းၼမ်ႉႁႄၼေႃႈ ၶၢမ်ႇၸူမ်ၼမ်ႉႁႄ လုၵ်ႉၶိုၼ်ႈမႃးလၢႆလၢႆ ဢမ်ႇၸႂ်ႈၶႃႈ။ မၼ်းၶႂ်ႈပွင်ႇဝႃႈသင်၊ ႁဝ်းၶႃႈတၢႆလူၺ်ႈၸဝ်ႈယေႇသုၶႃႈ။ မိူၼ်ႁဝ်းၶႃႈၶဝ်ႈၵႂႃႇၼႂ်းၼမ်ႉသေလႄႈ ႁဝ်းၶၢမ်ႇဢဝ်ပပ်ႉတိၸမ်ႇၼႂ်းၼမ်ႉၼၼ်ႉသေ မိူၼ်ၼင်ႇဝႃႈ ႁဝ်းတၢႆလူၺ်ႈၵၼ်တင်းၸဝ်ႈယေႇသု။ ဢၼ်ၼႆႉ တွင်းလီလီၶႃႈၼႃႈ။ တၢင်းဢၼ်ၶၢမ်ႇပပ်ႉတိၸမ်ႇၼႆႉ ၶဝ်ႈၵႂႃႇၼႂ်းၼမ်ႉလႄႈ ႁဝ်းၸူမ်ၼမ်ႉၼၼ်ႉၸိုင် တၢင်းၸူမ်ၼၼ်ႉၸိုင် ပဵၼ်တၢင်းဢၼ်တၢႆလူၺ်ႈၵၼ်တင်းၸဝ်ႈယေႇသု၊ သၢင်ႇၸူဝ်ႈလူၺ်ႈၵၼ်တင်းၸဝ်ႈယေႇသု။ ဢူဝ်ႇၶေႇ ၵမ်းၼႆႉ မိူဝ်ႈၶိုၼ်းလုၵ်ႉသေၼႂ်းၼမ်ႉၶိုၼ်းဢွၵ်ႇမႃးၼၼ်ႉၼႃႇ မိူဝ်ႈလုၵ်ႉသေၼႂ်းၼမ်ႉၶိုၼ်းဢွၵ်ႇမႃးၸိုင် ပဵၼ်တၢင်းဢၼ်ႁဝ်းၶႃႈၶိုၼ်းလုၵ်ႉၵႃႈတၢင်းတၢႆၶိုၼ်းလိပ်းလူၺ်ႈၵၼ်တင်းၸဝ်ႈယေႇသုၶႃႈဢႃႈ။ ဢေႃႈ ၶႅမ်ႉၵႃႈႁိုဝ်ၼႆႉ။ တၢႆယဝ်ႉ တၢႆၼႂ်းဢပျတ်ႈၶႃႈ၊ ဢပျတ်ႈႁဝ်းၶႃႈၼၼ်ႉ ဢဝ်တၢႆပႅတ်ႈယဝ်ႉ ၽင်ပႅတ်ႈယဝ်ႉ ၼေႃႈ။ ႁဝ်းၶႃႈၶဝ်ႈၵႂႃႇၼႂ်းၼမ်ႉၶၢမ်ႇပပ်ႉတိၸမ်ႇလႄႈ ႁဝ်းၶႃႈဢဝ်ဝုတ်ႉယုပၢတ်ႈဢပျတ်ႈႁဝ်းၶႃႈ ၸူဝ်ႈတႃႇဢသၢၵ်ႈဢၼ်ၵဝ်ႇဢၼ်မွင်ၼၼ်ႉ ၽင်ပႅတ်ႈ ဢဝ်တၢႆပႅတ်ႈ တၢႆလူၺ်ႈၸဝ်ႈယေႇသုသေလႄႈ လုၵ်ႉၵႃႈတၢင်းတၢႆၶိုၼ်းလိပ်း မီးၸူဝ်ႈတႃႇဢသၢၵ်ႈဢၼ်မႂ်ႇမႃး ၼေႃႈ။ ၼႃႈ တူၺ်းၶႃႈလႃႈ ပႃးၵႃႈၼႂ်းဢသၢၵ်ႈဢၼ်မႂ်ႇၼၼ်ႉဢေႃႈ။ တွင်းလီလီၶႃႈ ႁဝ်းၶႃႈလူဝ်ႇသွၼ်ၶႃႈၼႆႉၼေႃႈ။ တၢင်းၶၢမ်ႇတၢင်းၸူမ်ၼႆႉၸိုင် ပဵၼ်တၢင်းဢၼ်တၢႆလူၺ်ႈၸဝ်ႈယေႇသု၊ တၢင်းဢၼ်လုၵ်ႉသေၼႂ်းၼမ်ႉဢွၵ်ႇမႃးၼၼ်ႉၸိုင် ပဵၼ်တၢင်းဢၼ်ဢသၢၵ်ႈလိပ်းၶိုၼ်း ၼေႃႈ၊ တၢင်းဢၼ်လုၵ်ႉၵႃႈတၢင်းတၢႆၶိုၼ်းလိပ်း ၼႂ်းၸဝ်ႈယေႇသု ၼႃႈ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇမႃး။ ဢၼ်ၼႆႉ ႁဝ်းၶႃႈတွင်းလီလီၶႃႈ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇမႃးၶႃႈၼေႃႈ။ ၵမ်းၼႆႉ ႁဝ်းၶႃႈ ၽတ်းတူၺ်းၵၼ်ၼႂ်းဝုတ်ႉထုတမၢၼ်ႇၸဝ်ႈ ၼေႃႈ၊ ၼႂ်းဝုတ်ႉထုတမၢၼ်ႇၸဝ်ႈ မၢႆ 2 ၶေႃႈ 37 တေႃႇ 41 ၼႆႉၵေႃႈ ယၢဝ်းၶႃႈ၊ ႁဝ်းၶႃႈ ဢမ်ႇဢၢၼ်ႇတင်းမူတ်းၶႃႈ ၼေႃႈ။ ပီႈၼွင်ႉႁဝ်းၶဝ် ၶိုၼ်းဢၢၼ်ႇၶိုၼ်းၵေႃႈလႆႈၶႃႈၼေႃႈ၊ ဢဝ်ဢၢၼ်ႇလႆႈၵျၢမ်းလိၵ်ႈၵေႃႈလႆႈ။ ၼႂ်းဢၼ်တီႈပွတ်းမၼ်း ႁဝ်းၶႃႈ လိၵ်ႈဝႆႉမီးဝႃႈ ပေႇတရုၵေႃႈလၢတ်ႈဝႃႈ ပေႇတရုၵေႃႈလၢတ်ႈဝႃႈ ပုၼ်ႉၼွင်ၼင်ႇႁိုဝ် တၵ်းလွတ်ႈဢပျတ်ႈၸိုင် သူၶုၵ်းၸႂ်လႆႈမႆႈၸႂ်လႄႈ ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ ၵူႈၵေႃႉၵူႈၵူၼ်းတႃႉၼႆ။ တေႃႈလႄႈ ဢၼ်ၼႆႉပဵၼ်မိူဝ်ႈဢၼ် ပေႇတရု မၼ်းႁေႃးတြႃးၼၼ်ႉၼႃႇ၊ မၼ်းႁေႃးတြႃးပၼ်ၵူၼ်းၼမ်ၼႃႇၶႃႈ၊ ဢၢၼ်ႇႁူဝ်ႁဵင်ၶႃႈ မႃးထွမ်ႇၼႆႉ။ မၼ်းႁေႃးတြႃးဢီႈသင်လႃႇ၊ မၼ်းႁေႃးတြႃး သူၸိူဝ်းၼႆႉ ၵေႃႉဢၼ်သူဢဝ်တၢႆ ၵေႃႉဢၼ်သူဢဝ်တၢႆ ၼိူဝ်သဝ်လၵ်းဝႃးမိုဝ်းၼၼ်ႉ ပဵၼ်ၸဝ်ႈထွတ်ႈ ၸဝ်ႈမျၢတ်ႈ ၸဝ်ႈၵႅတ်ႇၶျွတ်ႈ ၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းလိပ်းယဝ်ႉ။ မၼ်းႁေႃးၸိူင်ႉၼၼ်။ ၵူၼ်းၸိူဝ်းၼၼ်ႉ လႆႈငိၼ်း လႆႈထွမ်ႇလႆႈငိၼ်း ဢလူဝ်း ၸဝ်ႈယေႇသု ဢၼ်ႁဝ်းဝႃႈ ဢၼ်ႁဝ်းဝႃႈ ဢၼ်ႁဝ်းႁွင်ႉႁဝ်းပၢဝ်ႇဝႃႈ ဢဝ်တွၵ်ႇၼိူဝ်သဝ်လၵ်းဝႃးမိုဝ်းလႄႈ ဢဝ်တၢႆလႄႈ ဢၼ်ဝႃႈၼၼ်ႉ ပဵၼ်ၸဝ်ႈထွတ်ႈၸဝ်ႈမျၢတ်ႈ လုၵ်ႉၵႃႈတၢင်းတၢႆၶိုၼ်းလိပ်းမႃးလူး။ ၵမ်းၼႆႉ ႁဝ်းတေႁဵတ်းႁိုဝ်လႃႇ ဢပျတ်ႈႁဝ်းၶႃႈၼႆႉ ၼင်ႇႁိုဝ်ဢပျတ်ႈႁဝ်းၶႃႈ ပေႃးတေၵူပ်းမူတ်းၵဵင်ႇၼၼ်ႉ တေလႆႈႁဵတ်းႁိုဝ်ၶႃႈ။ ဢူဝ်ႈ ၶဝ်ဝႃႈၸိူင်ႉၼၼ်ၶႃႈ၊ ၶဝ်တွင်းပၢၼ်ႇၶႃႈ။ ၵမ်းၼႆႉ ပေႇတရုဝႃႈၸိုင် ပေႇတရုဝႃႈတီႈၶဝ်လႃႈ ၼင်ႇႁိုဝ်တၵ်းလွတ်ႈဢပျတ်ႈၸိုင်ဝႃႈ ၼင်ႇႁိုဝ်သူတၵ်းလွတ်ႈဢပျတ်ႈၸိုင် ၶုၵ်းၸႂ်လႆႈမႆႈၸႂ်လႄႈ ၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ ၵူႈၵေႃႉၵူႈၵူၼ်းတႃႉ။ တႄႉ ပေႇတရုလၢတ်ႈၸိူင်ႉၼႆ။ ၵမ်းၼႆႉ ၶဝ်ၸိူဝ်းၼၼ်ႉ လႆႈငိၼ်းယဝ်ႉလႃႇ။ ဢူဝ်ႈ ၼင်ႇႁိုဝ်တေလွတ်ႈဢပျတ်ႈ ထွမ်ႇလႄႈ တေလႆႈလွတ်ႈဢပျတ်ႈၶႃႈ။ ၼင်ႇႁိုဝ်တေလွတ်ႈဢပျတ်ႈၼၼ်ႉၸိုင် တေလႆႈၶၢမ်ႇဢဝ်ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသု။ ၵမ်းၼႆႉ ၶဝ်ၸိူဝ်းၼၼ်ႉၵေႃႈ ဢူဝ်ႈ ပေႃးၼႆ ႁဝ်းၶႃႈတေၶၢမ်ႇဢဝ် ႁဝ်းၶႃႈတေၶၢမ်ႇဢဝ်ပပ်ႉတိၸမ်ႇၶႃႈယဝ်ႉ။ ႁဝ်းၶႃႈၶႂ်ႈလွတ်ႈဢပျတ်ႈၶႃႈ။ ဝူတ်ႈႁဝ်းၶႃႈၸိူဝ်းၼႆႉ ႁဝ်းၶႃႈဢမ်ႇၶႂ်ႈမီးၶႃႈ၊ ႁဝ်းၶႃႈၶႂ်ႈလွတ်ႈၶႃႈ။ ၼႆ ၶၢမ်ႇဢဝ်ပပ်ႉတိၸမ်ႇ။ ဝၼ်းၼၼ်ႉၵူၺ်းၶႃႈ ၵူၼ်း 3000 ၶႃႈ ၶၢမ်ႇပပ်ႉတိၸမ်ႇ ၼေႃႈ။ တူၺ်းၶႃႈလူး ၵူၼ်း 3000 ဝႃႈ ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇ။ ၵမ်းၼႆႉ ပီႈၼွင်ႉၶဝ်ၼႆႉ ဢယေးယႂ်ႇၵႃႈႁိုဝ်။ ၼင်ႇႁိုဝ်တၵ်းလွတ်ႈဢပျတ်ႈၼၼ်ႉ ၶၢမ်ႇဢဝ်ပပ်ႉတိၸမ်ႇ လႆႈၼွင်ႇတႃႇၶုၵ်းၸႂ်လႆႈမႆႈၸႂ်ဢပျတ်ႈ။ ဢၼ်ၼႆႉ ၸင်ႇတေလႆႈတၢင်းၵႄႈၶျွတ်ႈၶႃႈ ပီႈၼွင်ႉၶဝ်။ သမ်ႉထႅင်ႈ ပေႃးတေၽတ်းတူၺ်း မီးၼမ်ၶႃႈ ၵႅမ်ႈၶႅၵ်ႇၼႆႉၼေႃႈ။ ဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 12 တေႃႇ 13၊ ဝုတ်ႉထုတမၢၼ်ႇၸဝ်ႈ မၢႆ 8 ၶေႃႈ 36 တေႃႇ 38၊ ဝုတ်ႉထုတမၢၼ်ႇၸဝ်ႈ 18 7 တေႃႇ 8၊ ဝတ်ႉထုတမၢၼ်ႇၸဝ်ႈ မၢႆ 16 ၶေႃႈ 13 တေႃႇ 15၊ ဝတ်ႉထုတမၢၼ်ႇၸဝ်ႈ မၢႆ 16 ၶေႃႈ 31 တေႃႇ 33။ ႁဝ်းၶႃႈတေလႆႈႁၼ် လၢတ်ႈဝႆႉလွင်ႈသင်ၼၼ်ႉၼႃႇ၊ လၢတ်ႈဝႆႉဝႃႈ ၵူၼ်းၼမ်ၼႃႇ ၶၢမ်ႇဢဝ်ပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉဢေႃႈ ၼႆ။ ပေႃးၽတ်းတူၺ်းၵျၢမ်းလိၵ်ႈၼႆႉ ၼႂ်းဝတ်ႉထုတမၢၼ်ႇၸဝ်ႈၼႆႉၵူၺ်းၶႃႈ။ ဝတ်ႉထုတမၢၼ်ႇၸဝ်ႈၼႆႉ ပဵၼ်တမၢၼ်ႇၸဝ်ႈၸိူဝ်းၼၼ်ႉၼႃႇ၊ ၶဝ်ဢွၼ်ၵၼ်ၵႂႃႇၵူႈတီႈၵူႈလႅၼ် ၵႂႃႇၵူႈတီႈၵူႈလႅၼ် ႁေႃးမွၵ်ႇလၢတ်ႈ သတၢင်းသဵင်ၶၢဝ်ႇ လွင်ႈၸဝ်ႈယေႇသု လုၵ်ႉၵႃႈတၢင်းတၢႆၶိုၼ်းၼႆႉ ၸဝ်ႈယေႇသုပဵၼ်ၸဝ်ႈၵႄႇၶျွတ်ႈ ၼေႃႈ၊ ၶုၵ်းၸႂ်လႆႈမႆႈၸႂ်ဢပျတ်ႈ ၶၢမ်ႇပပ်ႉတိၸမ်ႇ ၼေႃႈ၊ တေလႆႈလွတ်ႈဢပျတ်ႈ တေလႆႈၵတ်းယဵၼ်ၶျၢမ်းသႃႇ။ ၶဝ်ႁေႃးၸိူင်ႉၼၼ်ၼႆႉ ၵူၼ်းၼမ်ၼႃႇၶႃႈ၊ ၵူၼ်းၼမ်ၼႃႇ ထွမ်ႇငိၼ်းသေလႄႈ ႁပ်ႉဢဝ်ယုမ်ႇမၢတ်ႈသေလႄႈ ၶၢမ်ႇပပ်ႉတိၸမ်ႇ မင်ႇၵလႃႇ ၸူမ်ၼမ်ႉၼႆႉ တေလႆႈႁၼ်ၸိူင်ႉၼၼ်။ ၵွပ်ႈပိူဝ်ႈၼႆ ၽတ်းတူၺ်းဝတ်ႉထုတမၢၼ်ႇၸဝ်ႈၶႃႈ။ ဝတ်ႉထုတမၢၼ်ႇၸဝ်ႈ မိူၼ်ၼင်ႇဝႃႈ ဢၼ်ႁဵတ်းၵၢၼ်သႃႇသၼႃႇ တမၢၼ်ႇၸဝ်ႈၶဝ် တႄႇၸႃႉပွင်ၵၢၼ်သႃႇသၼႃႇၶႃႈ။ ၵွပ်ႈပိူဝ်ႈၼႆ ႁွင်ႉတမၢၼ်ႇၸဝ်ႈ ႁွင်ႉဝႃႈတမၢၼ်ႇၸဝ်ႈ ဝတ်ႉထုတမၢၼ်ႇၸဝ်ႈ လွင်ႈတမၢၼ်ႇၸဝ်ႈ ႁဵတ်းၵၢၼ်သႃႇသၼႃႇၸိူင်ႉႁိုဝ် ၼေႃႈၼႃႇ မီးၼႂ်းဝတ်ႉထုတမၢၼ်ႇၸဝ်ႈတင်းမူတ်းၶႃႈၼေႃႈ။ ၵမ်းၼႆႉထႅင်ႈ ပေႃးတေၽတ်းဝတ်ႉထုတမၢၼ်ႇၸဝ်ႈ မၢႆ 10 ၶေႃႈ 44၊ 48 ၶႃႈၼႃႇ။ ဢၼ်ၼႆႉၵေႃႈယၢဝ်း ၵူၺ်းၵႃႈ ၶႃႈတေဢၢၼ်ႇမူတ်းမူတ်းၶႃႈ။ ၵွပ်ႈသင် မၼ်းမီးတၢင်းဢၼ်လီဢၢမ်းဢႃႈ၊ မၼ်းမီးတၢင်းဢၼ်လီဢၢမ်းဢိတ်းၶႃႈ။ ၵွပ်ႈၼႆ ၶႃႈတေဢၢၼ်ႇတင်းမူတ်းၶႃႈၼေႃႈ။ ႁဝ်းၶႃႈထွမ်ႇလီလီၶႃႈၼႃႇ။ မၼ်းပဵၼ်မီးတၢင်းဢၼ်လီဢၢမ်းၶႃႈ။ ၼႂ်းမိူဝ်ႈဢၼ်ပေႇတရု ႁေႃးလၢတ်ႈၵႂၢမ်းၸိူဝ်ႉၼင်ႇၼၼ်ယူႇၼၼ်ႉၸိုင် ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃးလူင်းမႃးၵႃႈၼိူဝ်ၶဝ် တင်းသဵင်ႈတင်းလူင် ဢၼ်ထွမ်ႇငိၼ်းၼုၵ်ႈၵပၢတ်ႈတြႃးၸဝ်ႈယူႇၸိူဝ်းၼၼ်ႉဢေႃႈ။ ၶဝ်ၸိူဝ်းဢၼ်ၶၢမ်ႇတၢင်းဢၼ်ထိူဝ်ႁိမ်း ဢၼ်ပဵၼ်ၵူၼ်းယုမ်ႇမၢတ်ႈ ဢၼ်ၸွမ်းပႃႈလင်ပေႇတရုမႃးၸိူဝ်းၼၼ်ႉ မိူဝ်ႈဢၼ်ၶဝ်ႁၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း လႆႈႁပ်ႉၶၢမ်ႇဢဝ်တၢင်းဢၼ်သုၵျေးၸူး ဝိၺိၺ်ႇမူတ်းၸၢင်ႇၸဝ်ႈ သွၼ်းလေႃႇၵႃႈၼိူဝ်ၶဝ်ၼၼ်ႉၸိုင် ၶဝ်မီးတၢင်းဢၼ်ၵႂၢင်ႈၸႂ်ၼႃႇလူင်လၢင်ဢေႃႈ။ လွင်ႈမၼ်းၸမ်ႉ ၶဝ်လႆႈငိၼ်းၶဝ်ၸိူဝ်းၼၼ်ႉ ဢဝ်တင်းၵႂၢမ်းၽႃႇသႃႇတၢင်ႇ ၵႂၢမ်းၽႃႇသႃႇၵူႈၸိူဝ်ႉၵူႈပိူင်သေလႄႈ ယွင်ႈယေႃးၽြႃးပဵၼ်ၸဝ်ႈၼၼ်ႉဢေႃႈ။ မိူဝ်ႈၼၼ်ႉ ပေႇတရုလၢတ်ႈလႄႈဝႃႈ ၼင်ႇႁိုဝ်ၶဝ်ၸိူဝ်းဢၼ်လႆႈၶၢမ်ႇဢဝ် ဝိၺိၺ်ႇမူတ်းၸၢင်ႇၸဝ်ႈ မိူၼ်ၸိူင်ႉၼင်ႇႁဝ်းၼႆႉ တၵ်းဢမ်ႇလႆႈၶၢမ်ႇဢဝ် ပပ်ႉတိၸမ်ႇ ၼႂ်းၼမ်ႉၸိုင် ၽူႈလႂ်တၵ်းႁၢမ်ႈတၢပ်ႈႁႄႉၶႅၼ်ၶဝ်လႆႈ ဝႃႈၼင်ႇၼႆသေ ႁႂ်ႈၶဝ်လႆႈၶၢမ်ႇဢဝ် ပပ်ႉတိၸမ်ႇ ၼႂ်းၼႃႇမၸိုဝ်ႈသဵင် ၸဝ်ႈယေႇသုၶရိၸ်ႈဢေႃႈ။ ႁၼ်ၸိူင်ႉႁိုဝ်ၶႃႈ ပီႈၼွင်ႉၶဝ် ၵျၢမ်းၽႅၵ်ႈၼႆႉ ဢၢၼ်ႇတူၺ်းၼႆႉလႄႈ ႁၼ်ၸိူင်ႉႁိုဝ်ၶႃႈ၊ မၼ်းလီဢၢမ်းၸိူင်ႉႁိုဝ်ၶႃႈ။ လီဢၢမ်းဝႃႈ ၵူၼ်းဢၼ်ဢမ်ႇၸႂ်ႈၵူၼ်းယုတႃႉ ပဵၼ်ၵူၼ်းတၢင်ႇၸိူဝ်ႉတၢင်ႇၶိူဝ်း မိူၼ်ၸိူင်ႉဝႃႈ ၵူၼ်းႁေႇလတႃႉၼႃႇ ၸိူဝ်းၼၼ်ႉၼေႃႈ ၵူၼ်းသမႃႇရိၼၼ်ႉၼႃႇ ၶဝ်ၸိူဝ်းၼၼ်ႉ ၶဝ်ဢမ်ႇၸႂ်ႈၵူၼ်းထိူဝ်ႁိမ်းၶႃႈ၊ ၵူၼ်းထိူဝ်ႁိမ်းၵေႃႈဢမ်ႇၸႂ်ႈၶႃႈ၊ ၵူၼ်းယုတႃႉၵေႃႈဢမ်ႇၸႂ်ႈၶႃႈ ၼေႃႈ၊ ၵူၼ်းယုမ်ႇမၢတ်ႈၵေႃႈဢမ်ႇၸႂ်ႈၶႃႈ။ ၵူၺ်းၵႃႈ မိူဝ်ႈဢၼ်ၶဝ်ထွမ်ႇငိၼ်းတြႃးဢၼ်ပေႇတရုႁေႃးၼၼ်ႉ ၶဝ်ထွမ်ႇငိၼ်းတြႃးဢၼ်ပေႇတရုႁေႃးၼၼ်ႉၸိုင် ၼၼ်ႉ ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃးလူင်းမႃးၵႃႈၼိူဝ်ၶဝ်ဢႃႈ။ ပီႈၼွင်ႉၶဝ် ၸွင်ႇလီဢၢမ်း။ မိူၼ်ၸိူင်ႉၼင်ႇ ႁဝ်းၶႃႈၵႂႃႇႁေႃး မိူၼ်ၸိူင်ႉၼင်ႇဝႃႈ ဢုပမႃႇၼၼ်ႉၶႃႈလႄႈ ႁဝ်းၶႃႈၵႂႃႇႁေႃးပၼ် ပီႈၼွင်ႉ တၢင်ႇၸိူဝ်ႉတၢင်ႇၶိူဝ်း တၢင်ႇၸိူဝ်ႉတၢင်ႇမဵဝ်း ဢၼ်ဢမ်ႇၸႂ်ႈၶရိတ်ႉယၢၼ်ႇၸိူဝ်းၼၼ်ႉၼႃႇ ၼေႃႈ၊ ၵူၼ်းဢၼ်ၶဝ်ႈၽႃႇသႃႇတၢင်ႇမဵဝ်းၼၼ်ႉၼႃႇ ဢမ်ႇၸႂ်ႈၽႃႇသႃႇၶရိတ်ႉယၢၼ်ႇ ႁဝ်းၵႂႃႇႁေႃးပၼ်ၶဝ်ၸိူဝ်းၼၼ်ႉ ၼေႃႈ၊ ၵူၼ်းသႃႇသၼႃႇပႃႉ ဢၼ်ဝႃႈပဵၼ်သႃႇသၼႃႇ တၢင်ႇၸိူဝ်ႉတၢင်ႇမဵဝ်းၼၼ်ႉၼႃႇ မိူဝ်ႈႁဝ်းၶႃႈႁေႃးပၼ်ၶဝ်ၼၼ်ႉၸိုင် ပေႃးဝႃႈ ဝိၺိၺ်ႇမူတ်းၸၢင်ႇၸဝ်ႈ ၸႂႃးလူင်းမႃးၼိူဝ်တီႈၶဝ်ဝႃႈၼႆၸိုင် ႁဝ်းၶႃႈတေဝႃႈၸိူင်ႉႁိုဝ်ၶႃႈလႃႇ။ ၸွင်ႇတေပဵၼ်လႆႈ၊ ၸွင်ႇတေပဵၼ်လႆႈၶႃႈ။ ၶဝ်ယင်းပႆၶၢမ်ႇပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ၊ ၶဝ်သမ်ႉပေႃးလႆႈဝိၺိၺ်ႇမူတ်းၸၢင်ႇၸဝ်ႈလႃႇ။ လီဢၢမ်းၸႂ်ႈၶႃႈ၊ ၸွင်ႇလီဢၢမ်းၶႃႈ၊ လီဢၢမ်းတႄႉတႄႉၶႃႈ။ ဢၼ်ၼႆႉဢႃႈ ၶဝ်ယင်းပႆႇလႆႈၶၢမ်ႇပပ်ႉတိၸမ်ႇမင်ႇၵလႃႇ ၸူမ်ၼမ်ႉ၊ ဝိၺိၺ်ႇမူတ်းၸၢင်ႇၸဝ်ႈ ပေႃးၸႂႃးလူင်းမႃးၼိူဝ်ၶဝ်၊ ၶဝ်ပေႃးလႆႈဝိၺိၺ်ႇမူတ်းၸၢင်ႇၸဝ်ႈလႄႈ ၵူၼ်းတၢင်ႇၸိူဝ်ႉတၢင်ႇၶိူဝ်းၸိူဝ်းၼၼ်ႉဝႃႈ ၼေႃႈ လႆႈသူးၵျေးၸူး ဝိၺိၺ်ႇမူတ်းၸၢင်ႇၸဝ်ႈ ၵမ်းလဵဝ်သေလႄႈဝႃႈ ၶဝ်ႁဵတ်းသင်၊ ၶဝ်ဢဝ်ၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇမဵဝ်းလႄႈ ယွင်ႈယေႃးၽြႃးပဵၼ်ၸဝ်ႈၶဝ်ဝႃႈ။ ဢူဝ်ႈ တူၺ်းၶႃႈလူး၊ ၶဝ်ၼၼ်ႉ လႆႈဝိၺိၺ်ႇမူတ်းၸၢင်ႇၸဝ်ႈလႄႈ ဢဝ်ၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇမဵဝ်းလႄႈ ယွင်ႈယေႃးၽြႃးပဵၼ်ၸဝ်ႈ ၵမ်းလဵဝ်ဝႃႈ။ ၶဝ်ပေႃးဢၢမ်းဢႃႈ ၼေႃႈ။ ၵူၼ်းၸိူဝ်းဢၼ်ၸွမ်းပလၢင်ႇပေႇတရုမႃးၸိူဝ်းၼၼ်ႉၵေႃႈ ဢၢမ်းမူတ်းဢႃႈ။ ႁဵတ်းသင်ၼႆ ၵူၼ်းၸိူဝ်းၼႆႉ ၶဝ်သမ်ႉလႆႈဝိၺိၺ်ႇမူတ်းၸၢင်ႇၸဝ်ႈလႃႇ၊ ၶဝ်သမ်ႉပေႃးမေႃလၢတ်ႈ ၵႂၢမ်းၽႃႇသႃႇ တၢင်ႇၸိူဝ်ႉတၢင်ႇမဵဝ်းလႃႇ၊ ၸၢင်ႈပဵၼ်ႁိုဝ်ၼႆ။ ၶဝ်ဢမ်ႇၸႂ်ႈၵူၼ်းယုမ်ႇမၢတ်ႈ၊ ၶဝ်ဢမ်ႇၸႂ်ႈၵူၼ်းထိုဝ်ႁိမ်း၊ ၶဝ်ဢမ်ႇၸႂ်ႈၵူၼ်းဢၼ်ၶၢမ်ႇပပ်ႉတိၸမ်ႇ။ ၵမ်းၼႆႉ ပေႇတရုဝႃႈၸိူင်ႉႁိုဝ်ၼႆ ထွမ်ႇလႄႈ။ ပေႇတရုၶိုၼ်းဝႃႈၸိူင်ႉႁိုဝ်၊ ၼင်ႇႁိုဝ်ၶဝ်ၸိူဝ်းဢၼ်လႆႈၶၢမ်ႇဢဝ်ဝိၺိၺ်ႇမုတ်ႉၸင်ႇၸဝ်ႈၸိူဝ်းၼႆႉ ဢမ်ႇလႆႈၶၢမ်ႇဢဝ်ပတိၸမ်ႇ ၼႂ်းၼမ်ႉၼၼ်ႉၸိုင် ၽႂ်တေႁၢပ်ႇတပ်ႉႁႄႉၶႅၼ်ၶဝ်လႆႈ။ ၵမ်းလဵဝ် မၼ်းၶႂ်ႈဝႃႈၸိုင် ၽႂ်ၵေႃႈဢမ်ႇႁၢပ်ႇ ဢမ်ႇႁၢမ်ႈ ဢမ်ႇတပ်ႉၶဝ်ယဝ်ႉ ဢမ်ႇႁႄႉဢမ်ႇၶႅၼ်ၶဝ်လႆႈယဝ်ႉ။ ၸိူဝ်းၼႆႉ ၶဝ်တိုၼ်းလႆႈလိူၵ်ႈၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉယဝ်ႉ။ ၵမ်းၼႆႉၸဝ်ႈ ႁႂ်ႈၶဝ်လႆႈၶၢမ်ႇဢဝ်ပပ်ႉတိၸမ်ႇၼႂ်းၼႃႇမၸိုဝ်ႈသဵင်ၸဝ်ႈယေႇသုၶရိၸ်ႈ ၵမ်းလဵဝ်ၶႃႈ။ ၵူၼ်းၸိူဝ်းၼႆႉ တူၺ်းလူး လႆႈႁပ်ႉၶၢမ်ႇဢဝ်ဝိၺိၺ်ႇမုတ်ႉၸင်ႇၸဝ်ႈယဝ်ႉ ၸင်ႇၶၢမ်ႇပပ်ႉတိၸမ်ႇမင်ႇၵလႃႇၶႃႈ။ ၵူၼ်းၸိူဝ်းၼႆႉ ႁဝ်းၵေႃႈလႆႈႁၼ်ၸိူင်ႉၼၼ်ၼႃႇ။ ၵွပ်ႈပိူဝ်ႈၼႆ ၼႆႉပဵၼ်ၵျၢမ်းလိၵ်ႈၶႃႈ လၢတ်ႈၼႄႁဝ်းၶႃႈဝႆႉတႄႉၼေႃႈ။ ၵွပ်ႈပိူဝ်ႈၼႆ ႁဝ်းၶႃႈလူဝ်ႇဝႃႈၸိူင်ႉႁိုဝ် ပေႃးဝိၺိၺ်ႇမုတ်ႉၸင်ႇၸဝ်ႈ ၶႂ်ႈၸွႆႈလူင်းမႃးတီႈၽႂ်ၵေႃႈလႆႈ။ ၶႂ်ႈၸွႆႈလူင်းမႃးၵႃႈတီႈၵူၼ်းဢၼ်ပႆႇယုမ်ႇမၢတ်ႈၵေႃႈ ပေႃးဝႃႈဝိၺိၺ်ႇမုတ်ႉၸင်ႇၸဝ်ႈ ၶႂ်ႈၸွႆႈလူင်းမႃးတီႈၶဝ်ၵေႃႈ တေမႃးလႆႈၼေႃႈ။ ၵူၼ်းမဵဝ်းလႂ်ၵေႃႈလႆႈ ၽႃႇသႃႇမဵဝ်းလႂ်ၵေႃႈလႆႈ ပေႃးဝိၺိၺ်ႇမုတ်ႉၸင်ႇၸဝ်ႈ ၸွႆႈလူင်းမႃးၼိူဝ်ၶဝ် ၶဝ်ၵေႃႈတေႁပ်ႉၶၢမ်ႇလႆႈယူႇၶႃႈ။ ဝၢႆးၼၼ်ႉၸင်ႇၶဝ်ယုမ်ႇမႃး ၶဝ်တေႁပ်ႉၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉ ဝႃႈၼႆၶႃႈ။ ႁပ်ႉဢဝ်ဝိၺိၺ်ႇမုတ်ႉၸင်ႇၸဝ်ႈ လႆႈသူးၵျေးၸူးဢွၼ်တၢင်းလႄႈ ၸင်ႇၶၢမ်ႇပပ်ႉတိၸမ်ႇ။ ၼႆၵေႃႈ မၼ်းၵေႃႈပိူဝ်ႈ မၼ်းပဵၼ်တၢင်းဢၼ်ထူးသၢၼ်းလႄႈ ႁဝ်းၶႃႈၶိုၼ်းတူၺ်းၵျၢမ်းလိၵ်ႈၼႆၶႃႈ ပီႈၼွင်ႉၶဝ် ၼေႃႈ။ ႁဝ်းၶႃႈလူဝ်ႇတွင်းလီလီၶႃႈ တေသွၼ်ဢဝ်ၶႃႈၼေႃႈ။ ၵမ်းၼႆႉ တီႈသုတ်းမၼ်းၶႃႈၼေႃႈ တီႈသုတ်းမၼ်းၼႆႉ ႁဝ်းၶႃႈလူဝ်ႇသွၼ်ဢဝ်ႁႃႈပိူင်ၶႃႈၼေႃႈ။ မိူဝ်ႈၼႆႉ ႁႃႈပိူင်ၶႃႈ ႁဝ်းသွၼ်ဢဝ်ႁႃႈဢၼ် လွင်ႈပပ်ႉတိၸမ်ႇ တၢင်းဢၼ်လႆႈသွၼ်ဢဝ် တၢင်းဢၼ်ၶၢမ်ႇပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၼႆႉ ပဵၼ်ဢီႈသင်။ ၼိုင်ႈ ပဵၼ်ဢမိင်ႉၸဝ်ႈယေႇသု၊ သွင် ပဵၼ်သၢၵ်ႈသေႇတၢင်းယုမ်ႇမၢတ်ႈ၊ သၢမ် ပဵၼ်တၢင်းဢၼ်သၢင်ႇၸူဝ်ႈလူၺ်ႈၵၼ်တင်းၸဝ်ႈယေႇသုလႄႈ လုၵ်ႉၶိုၼ်းလိပ်းလူၺ်ႈၸဝ်ႈယေႇသု၊ သီႇ မီးၸူဝ်ႈတႃႇဢသၢၵ်ႈဢၼ်မႂ်ႇ၊ ႁႃႈ တၵ်းလႆႈၶၢမ်ႇတၢင်းဢၼ်ပွႆႇလွတ်ႈဢပျတ်ႈလႄႈ လႆႈတၢင်းၵႄႇၶျွတ်ႈ။ ဢၼ်ၼႆႉၶႃႈ ဢၼ်ၼႆႉႁႃႈပိူင်ၼႆႉၸိုင် ပဵၼ်လွင်ႈတၢင်းဢၼ်ၶၢမ်ႇပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉလႄႈ ႁဝ်းၶႃႈလႆႈသူးၵျေးၸူးမင်ႇၵလႃႇ ၼေႃႈ။ ႁဝ်းၶႃႈလႆႈႁဵတ်းၸွမ်းၵွပ်ႈပိူဝ်ႈလွင်ႈႁႃႈပိူင်ၼႆႉ။ ဢၼ်ၼႆႉၶႃႈ ႁဝ်းမိူဝ်ႈၼႆႉ ႁဝ်းၶႃႈသွၼ်ဢဝ် ၼေႃႈ။ ႁဝ်းၶႃႈ ၽြႃးပဵၼ်ၸဝ်ႈပၼ်တၢင်းလီမင်ႇၵလႃႇ ၵႃႈၼႂ်းပီႈၼွင်ႉႁဝ်းၶဝ် ဢၼ်လႆႈထွမ်ႇလႆႈငိၼ်းယူႇၼႂ်းဢွၼ်ႇလၢႆးၵေႃႈလီ ဢၼ်လႆႈငိၼ်းယူႇၼႂ်းၸုမ်းၵေႃႈလီၶႃႈ ၽြႃးပဵၼ်ၸဝ်ႈပၼ်တၢင်းလီ ၼေႃႈ။ ႁဝ်းၶႃႈ ပေႃးပႆႇလႆႈႁပ်ႉၶၢမ်ႇဢဝ်တင်း ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉၵေႃႈ ပေႃးဝႃႈယုမ်ႇမၢတ်ႈယဝ်ႉ ႁပ်ႉဢဝ်ၸဝ်ႈယေႇသုၼႆၵေႃႈ ဢွၼ်ၵၼ်ၶၢမ်ႇဢဝ်ပပ်ႉတိၸမ်ႇမင်ႇၵလႃႇၸူမ်ၼမ်ႉသေၵမ်း။ ဝၢင်းၼႆႉ ႁႂ်ႈလႆႈပၼ်ႁႅင်း ပၼ်ဢဵၼ်ပၼ်ႁႅင်း ပီႈၼွင်ႉႁဝ်းၶႃႈ ဢိတ်းၼိုင်ႈၶႃႈၼေႃႈ။ ဢေႃႈၶႃႈ ၽြႃးပဵၼ်ၸဝ်ႈပၼ်တၢင်းလီၶႃႈ။ ယိၼ်းလီၶႃႈ။ Sure.